မႂ်ႇသုင်တင်းမူတ်းတင်းသဵင်ႈၶႃႈဢေႃႈ။ ပုၼ်ႈတႃႇၼႂ်းငဝ်းႁၢင်ႈသဵင် ပွတ်းတွၼ်ႈတွၼ်ႈၼႆႉၵေႃႈ ၶႃႈတေၶႂ်ႈလၢတ်ႈလူၺ်ႈလွင်ႈ ၽူႈဢွၼ်ႁူဝ်လီၼႆႉၶႃႈဢေႃႈ။ ၼႂ်းၶၢဝ်းယၢမ်းတေႃႈလဵဝ်ၼႆႉ ၼႂ်းတႆးႁဝ်းၼႆႉ မုၵ်ႉၸုမ်းၼမ်ၼႃႇၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆႉ ၼမ်ဝႃႈ ၵဵမ်ႇဝႃႈ ၶႃႈယုမ်ႇယမ်ဝႃႈ မၼ်းတေမီးၽွၼ်းလီယူႇၼႆ သင်မေႃဢဝ်ၶႃႈၼႃႇ။ ႁဝ်းပဵၼ်လုၵ်ႈၼွင်ႉပိူၼ်ႈၵေႃႈလီ ပဵၼ်ႁူဝ်ၼႃႈပိူၼ်ႈၵေႃႈယဝ်ႉ ႁဝ်းမႃးၸႂ်ႉၼႂ်းၽဝႁဝ်းမၼ်းလႆႈၶႃႈ။ သမ်ႉသင်ၵေႃႈ ႁဝ်းမီးၼႃႈႁိူၼ်းတႃယေးၶႃႈလူး ႁဝ်းၵေႃႈပဵၼ်ၽူႈဢွၼ်ႁူဝ်ၼႂ်းၼႃႈႁိူၼ်းတႃယေးၼၼ်ႉၼႆႉ ႁဝ်းတေလႆႈပဵၼ်တူဝ်ယၢင်ႇလီၶႃႈၼေႃႈ။ ဢေႃႈ ပေႃးၼႆၵေႃႈ ၽူႈဢွၼ်ႁူဝ်လီ ဢၼ်ဝႃႈၼႆႉ ဢမ်ႇၸႂ်ႈလႄႈဝႃႈ တေလႆႈပဵၼ်ၵေႃႉဢၼ်ယူႇတၢင်းလင်သေ ပေႃးသင်ႇလွင်ႈလဵဝ်ၶႃႈ။ ၵူၺ်းၵႃႈ ၽူႈဢွၼ်ႁူဝ်လီ ၵူႈၵေႃႉ ဢၼ်ဝႃႈၼႆႉ တေလႆႈဢွၼ်ႁဵတ်းဢွၼ်သၢင်ႈၶႃႈ။ ၽူႈဢွၼ်ႁူဝ်လီ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတေလႆႈဝူၼ်ႉ ဢမ်ႇၸႂ်ႈဝႃႈတေလႆႈဢဝ်ပၢႆးဝူၼ်ႉ တူဝ်ၸဝ်ႈၵဝ်ႇႁဵတ်းၵႂႃႇၵေႃႉလဵဝ်ဝႆႉၶႃႈၼႃႇ။ တေလႆႈထၢမ်ၵၢင်ၸႂ်ၵူၼ်းတင်းၼမ်ၵွၼ်ႇၶႃႈဢေႃႈ။ ၵူၺ်းၵႃႈဝႃႈ ဝႃႈၼၼ်သေတႃႉၵေႃႈ လွင်ႈတႅပ်းတတ်းၶၢတ်ႇၶၢတ်ႇပုတ်းပုတ်းၼႆႉ တိုၼ်းတေလႆႈမီးယူႇၶႃႈ။ ဢမ်ႇၸႂ်ႈၵူႈလွင်ႈ လႄႈ ဢမ်ႇၸႂ်ႈၵူႈဢၼ် တေလႆႈဢဝ်ၵၢင်ၸႂ်ႁဝ်းၼႆႉ တေလႆႈႁူႉ ဢၼ်ၼႆႉဢၼ်ၼိုင်ႈၶႃႈၼေႃႈ။ ၵမ်းၼႆႉ သိုပ်ႇမႃးတႄႉ ၽူႈဢွၼ်ႁူဝ်လီ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈပဵၼ်ၵေႃႉဢၼ်ယူႇတၢင်းလင်သေ ပႂ်ႉတူၺ်းပိူၼ်ႈ။ ၵူၺ်းၵႃႈဝႃႈ သမ်ႉတေလႆႈပဵၼ်ၸိူင်ႉႁိုဝ်ၶႃႈလႃႇၼႆ ၶဝ်တေလႆႈပဵၼ်ၵေႃႉဢၼ်ယူႇတၢင်းၼႃႈသေ ႁႂ်ႈပိူၼ်ႈတူၺ်းၶဝ်ၼႆႉ တေလႆႈပဵၼ် ၽူႈဢွၼ်ႁူဝ်လီ တူဝ်ယၢင်ႇလီၼၼ်ႉၶႃႈၼႃႇၼေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ သိုပ်ႇမႃးထႅင်ႈ ၽူႈဢွၼ်ႁူဝ်လီ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတေလႆႈပဵၼ်ၵေႃႉဢၼ်ယူႇတၢင်းလင်သေ ႁႂ်ႈလုၵ်ႈၼွင်ႉထူဝ်းၼႃႈ သွင်ႇႁၼ်ၶႃႈ။ မိူဝ်ႈလဵဝ်ၼႆႉ ၼမ်ၼႃႇၶႃႈၼႃႇ။ ၵူၺ်းၵႃႈဝႃႈ ၶဝ်တေလႆႈပဵၼ်ၵေႃႉဢၼ်ထူဝ်းတၢင်းၼႃႈ ႁႂ်ႈလုၵ်ႈၼွင်ႉလႆႈပႆၸွမ်းၼႆၶႃႈ။ ၽူႈဢွၼ်ႁူဝ်လီ ဢၼ်ဝႃႈၼႆႉ ထႅင်ႈလၢႆးၼိုင်ႈ ဢမ်ႇၸႂ်ႈဝႃႈပဵၼ်ၵေႃႉဢၼ်ယိပ်းဢႃႇၼႃႇသေ သင်ႇသွၼ်လုၵ်ႈၼွင်ႉၶႃႈလူး။ ၵူၺ်းၵႃႈ တေလႆႈပဵၼ်ၵူၼ်းၵေႃႉဢၼ်ဢဝ်မဵတ်ႉတႃႇသေ သင်ႇသွၼ်လုၵ်ႈၼွင်ႉၶႃႈ။ မဵတ်ႉတႃႇဢၼ်ဝႃႈၼႆႉ မၼ်းလွမ်ႉႁွပ်ႈမူတ်းဢႃႈၶႃႈၼႃႇ။ ဢၼ်ၼႆႉတႄႉ ပွင်ႇၸႂ်ၵၼ်ယူႇၶႃႈၼေႃႈ။ မဵတ်ႉတႃႇဢၼ်ဝႃႈၼႆႉ မၢတ်ႈမိူၼ်ၼင်ႇ လုၵ်ႈႁဝ်းၵေႃႉၼိုင်ႈၶႃႈလႄႈ။ လုၵ်ႈႁဝ်းဢၼ်ဝႃႈၼႆႉ ႁဝ်းႁၵ်ႉမၼ်းတၢၼ်ႇႁိုဝ်ၼႆႉ ဢၼ်ၼႆႉ သူၸဝ်ႈတေတိူဝ်းပွင်ႇၸႂ်ၶႃႈၼေႃႈ။ လုၵ်ႈၼွင်ႉႁဝ်းၼႆႉၵေႃႈ မိူၼ်လုၵ်ႈႁဝ်းၼႆႉ ယႃႇပေလိုမ်းၶႃႈ။ သိုပ်ႇမႃးထႅင်ႈ ၽူႈဢွၼ်ႁူဝ်လီ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတေလႆႈပဵၼ်ၵေႃႉဢၼ်ယူႇၸေႃႇၵိၼ်သိူဝ်း ၸိူင်ႉၼင်ႇၸိူဝ်းၼၼ်ႉၼႆၶႃႈလႄႈၼေႃႈ။ ႁႂ်ႈလုၵ်ႈၼွင်ႉတုၵ်ႉယၢၵ်ႈ။ ၵူၺ်းၵႃႈလႃႈ ႁမ်ႉတေလႆႈပဵၼ်ၵေႃႉလႂ်ၶႃႈလႃႇၼႆ တေလႆႈတုၵ်ႉႁူမ်ႈသိူဝ်း ၸႃႉႁူမ်ႈလီ ၶီႁူမ်ႈသိူဝ်းၼႆ တေလႆႈပဵၼ်ၼႆၶႃႈဢေႃႈ။ ၶႃႈဢၢၼ်ႇမႃးတႄႉၵေႃႈ မိူၼ်ၸိူင်ႉၼင်ႇ ၶႃႈလႆႈယၢမ်ႈလႆႈဢၢၼ်ႇပပ်ႉပိုၼ်းၶွင်ႁူဝ်ႇၶျီႇမိၼ်းၼႆႉ မၼ်းပဵၼ်ၸိူင်ႉၼႆၶႃႈၼႃႇ။ လုၵ်ႈၼွင်ႉမၼ်းၼႆႉ ၵူၼ်းမိူင်းမၼ်းၼႆႉ ယွမ်းတၢႆတၢင်မၼ်းလႆႈၶႃႈဢေႃႈ။ ႁဵတ်းႁိုဝ်ၶႃႈလႃႇၼႆ မိူဝ်ႈတိုၵ်းၵၼ်ၼႆႉၼႆႉ မၼ်းၼႆႉမီးယိၼ်းသူႇလႅၼ်းယႃၵေႃႉၼိုင်ႈၶႃႈ။ ၵူၺ်းၵႃႈဝႃႈ ပေႃးဝႃႈသိုဝ်ႉလႅၼ်းယႃမႃးၼႆႉ မႃးၸႅၵ်ႇလုၵ်ႈၼွင်ႉမၼ်းၼႆႉ မၼ်းၼႆႉၼႆႉ တေၸႅၵ်ႇပၼ်လုၵ်ႈၼွင်ႉမၼ်းၵွၼ်ႇ ႁႂ်ႈလုၵ်ႈၼွင်ႉမၼ်းလႆႈသူႇၵွၼ်ႇ မၼ်းၸင်ႇၵွႆႈယွၼ်းသူႇဢဝ်ပွတ်းမၼ်း ဢဝ်ယိၼ်းမၼ်းၸွမ်းလုၵ်ႈၼွင်ႉမၼ်း ၸိူင်ႉၼၼ်ၵူၺ်းၶႃႈ။ မိူၼ်ၸိူင်ႉၼင်ႇ ၸႅၵ်ႇသိူဝ်ႈၽႃႈသိူဝ်ႈၶူဝ်းၵေႃႈ တွၼ်ႈၼၼ်ႉၼႃႇၶႃႈ။ မၼ်းပဵၼ်ၵေႃႉယူႇ ပႂ်ႉယူႇတၢင်းလင်ပိူၼ်ႈသေ လိူဝ်ၵေႃႈဢဝ် ပေႃးဢမ်ႇလိူဝ်ၵေႃႈ မၼ်းဢမ်ႇဢဝ်ပၼ်လုၵ်ႈၼွင်ႉမၼ်း ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈဢဝ်ပဵၼ်တွၼ်ႈသွၼ် ၼႂ်းၽူႈၼမ်းတႆးႁဝ်းတႄႉတႄႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ဢလူဝ်ႇ ၶႂ်ႈယဝ်ႉႁႂ်ႈၶႃႈလႃႈ။ သိုပ်ႇမႃးထႅင်ႈ ၽူႈဢွၼ်ႁူဝ် ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ တေလႆႈပဵၼ်ၵေႃႉဢၼ်ဢဝ်တူဝ်လွတ်ႈသေ ပၢႆႈပၼ်ႁႃၶႃႈ။ သမ်ႉတေလႆႈပဵၼ်ၸိူင်ႉႁိုဝ်ၶႃႈလႃႇၼႆ လူဝ်ႇလႆႈပဵၼ်ၽူႈၵေႃႉဢၼ်ဢဝ်တူဝ်ၸဝ်ႈၵဝ်ႇသေ တေႃႇသူႈပၼ်ႁႃၶႃႈ။ ပေႃးဝႃႈ ၽူႈဢွၼ်ႁူဝ်ၵေႃႉလႂ် ဢမ်ႇမေႃၵႄႈၶႆပၼ်ႁႃ ယဝ်ႉၵေႃႈ ဝိုတ်ႉလွင်ႈသုၵ်ႉယုင်ႈၼၼ်ႉ ပၼ်လုၵ်ႈၼွင်ႉတပႄးၼႆႉ ပွင်ႇဝႃႈ ၽူႈဢွၼ်ႁူဝ်ၵေႃႉၼၼ်ႉၼၼ်ႉ ပဵၼ်ၽူႈဢွၼ်ႁူဝ် ဢမ်ႇမီးၼမ်ႉၵတ်ႉတၢင်းၽၢႆသင်ၶႃႈ။ ၵေႃႈ ၵမ်းလိုၼ်းသုတ်းၼႆႉတႄႉ ယွၼ်းၼပ်ႉယမ်ထိုင် ၽူႈၸိူဝ်းဢၼ်ထွမ်ႇ ဢဝ်ပိုၼ်ႉႁူႉတၢင်းႁၼ်ၼႆႉ တင်းမူတ်းတင်းသဵင်ႈယူႇၼႆၶႃႈ။ သင်ဝႃႈ ၽူႈထွမ်ႇငိၼ်းႁဝ်းၶဝ် ၶႂ်ႈလႆႈတၢင်းႁူႉ ၶႂ်ႈထွမ်ႇတၢင်းႁူႉဢၼ်လႂ်ၼႆၵေႃႈ ၸၢမ်းပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ သင်ဝႃႈၶႃႈၶိုတ်းၼႆၵေႃႈ ၶႃႈၵေႃႈတေမႃးမွၵ်ႇလၢတ်ႈၼႄပၼ် ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းမႂ်ႇသုင် ၵမ်းလိုၼ်း ႁႂ်ႈႁဝ်းၶႃႈတေၶိုၼ်းထူပ်းၵၼ်ထႅင်ႈ ၼႂ်းတွၼ်ႈတၢင်းၼႃႈၼႆႉၶႃႈၼေႃႈ။